ၸဝ်ႈၶုၼ်သႃႇႁိုဝ် ၶုၼ်ႁေႃၶမ်းယႃႇၽိၼ်ႇ ဢၼ်မီးၸိုဝ်ႈလိုဝ်းႁူင်တင်းလုမ်ႈၾႃႉ။ ၶေႃႈၵႂၢမ်းမၼ်းၸဝ်ႈလၢတ်ႈဝႆႉ မိူဝ်ႈပၢင်ၵုမ်ၵူၼ်းမိူင်း ပွၵ်ႈၵမ်း 13 ပီ 1993 တီႈႁူဝ်မိူင်း။ ဢၼ်ၵဝ်ၶႃႈၵႃႉယႃႈၼႆႉ ၵဝ်ၶႃႈဢမ်ႇၸႂ်ႈတႃႇဢဝ်ယႃႈၽိၼ်ႇမႃးလဵင်ႉတပ်ႉသိုၵ်း MTA ႁဝ်းၶႃႈ။ ၵဝ်ၶႃႈၵႃႉယႃႈၽိၼ်ႇၼႆႉ တႃႇဢဝ်ယႃႈၽိၼ်ႇလႅၵ်ႈငိုၼ်းသေ မႃးသိုဝ်ႉၶဝ်ႈသိုဝ်ႉၽၵ်း သိုဝ်ႉၶူဝ်းလဵင်း မၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်း တႃႇပၼ်သိုၵ်းႁဝ်း ယိပ်းသေတေႃႇသူႈလုၵ်ႉၽိုၼ်ႉမၢၼ်ႈၶႂၢၵ်ႈမိူင်းၶဝ်ၶႃႈဢေႃႈ။ ၵူၼ်းမိူင်းႁဝ်းၶဝ် ယႃႇပေႁၼ်ၽိတ်းၼိူဝ်ၵဝ်ၶႃႈသေၵမ်း။ ဝၢႆးသေၸဝ်ႈၾႃႉတႆး ႁူမ်ႈၵၼ်တင်းၸွမ်သိုၵ်းဢွင်ႇသၢၼ်းသေ ႁူမ်ႈၵၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် 1947 မႃးၼႆႉ ၵူၼ်းမိူင်းတႆးႁဝ်းၶႃႈ လႆႈတုၵ်ႉၶ လႆႈယၢပ်ႇၽိုတ်ႇ လႆႈၶၢမ်ႇသိုၵ်းၶႄႇၽိူၵ်ႇ KMT မႃးလူလၢႆဢဝ်တၢႆၵူၼ်းမိူင်းႁဝ်း။ သိုၵ်းမၢၼ်ႈၼႄၼႃႈတိူဝ်ႈဝႃႈ သိုၵ်းၶႄႇၽိူၵ်ႇ KMT ပူၼ်ႉပႅၼ်မိူင်းတႆးမႃးလႄႈ သိုၵ်းမၢၼ်ႈမႃႇသလႃႉၼေႇဝိၼ်း ဝၵ်ႉဢဝ်တိုဝ်ႉတၢင်းၼႆႉသေ သူင်ႇႁႅင်းသိုၵ်းၶိုၼ်ႈမႃးမိူင်းတႆး ၶိုၼ်းၶိုၼ်းဝၼ်းဝၼ်းယဝ်ႉ။ ဢမ်ႇပွၵ်ႈၶိုၼ်း မႃးတင်ႈတပ်ႉတီႈလႃႈသဵဝ်ႈ ၵဵင်းတုင် တွင်ႇၸီး ၸိူဝ်းၼႆႉ ယွၼ်ႉပိူဝ်ႈၸဝ်ႈၾႃႉတႆးႁဝ်း ဢမ်ႇႁၢင်ႈႁႅၼ်းသိုၵ်း တႃႇၵႅတ်ႇၶႄဝႆႉလႄႈ ၸင်ႇလႆႈလူမ်ႉငႅၼ်ႇၸွမ်သိုၵ်းဢွင်ႇသၢၼ်း လူမ်ႉငႅၼ်ႇၸုမ်းသိုၵ်းမၢၼ်ႈ မႃႇသလႃႉၼေႇဝိၼ်း ႁၢၼ်ႉတေႃႇထိုင်ယၢမ်းလဵဝ်။ ၸဝ်ႈၶုၼ်သႃႇလၢတ်ႈဝႃႈ မိူင်းတႆးႁဝ်းၼႆႉ မီးဝႆႉၸဵင်ႇၸၢၼ်းဝၢၼ်းႁွင်ႇ ၶုၼ်လူင်ဢေးသျႃး တိတ်းၵၼ်တင်းမိူင်းၶႄႇ မိူင်းဢိၼ်ႇတိယ မိူင်းထႆး မိူင်းလၢဝ်း တႃႇတေပူၵ်းပွင်မိူင်းႁဝ်းၼႆႉ ဢမ်ႇယၢပ်ႇသင်။ ၵွပ်ႈပိူဝ်ႈမိူင်းတႆးၼႆႉ မီးတီႈၽုၵ်ႇသွမ်ႈၼမ်လိူင်ႇ ထိူၼ်ႇၶိူဝ်းၽိူဝ်မႆႉၶႅမ်ႉလႅပ်ႈလီ ၼမ်ႉလိၼ်ႁိၼ်ၽႃၶႅမ်ႉ မႆႉသၵ်းမႆႉတိုင်း မေႃႇငိုၼ်းမေႃႇၶမ်း မေႃႇၽွႆႈမေႃႇတွင်း မေႃႇလဵၵ်း မႄႈၼမ်ႉၵႄးလူင် မိူၼ်ၼင်ႇၼမ်ႉၶူင်း ၼမ်ႉပၢင် ၼမ်ႉတူႈ ၸိူဝ်းၼႆႉ တႃႇတေဢဝ်ပူၵ်းပွင်ဝၢၼ်ႈမိူင်းႁဝ်း ႁူင်းႁဵၼ်း ႁူင်းယႃ ႁူင်းၵၢၼ် သဵၼ်ႈတႃႈသၢႆတၢင်း ၼင်ႇႁိုဝ် ၵႂႃႇမႃးလႆႈလီၼႆႉ ႁဝ်းဢမ်ႇတၢပ်ႈလူဝ်ႇၵႂႃႇယွၼ်းတၢင်းၸွႆႈထႅမ်ၼွၵ်ႈမိူင်းသင် ပေႃးႁဝ်းမီးၵွၼ်းၶေႃယဝ်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇႁႅင်းသိုၵ်း ပေႃးႁဝ်းဢမ်ႇမီးႁႅင်းဢၼ်ၵႅၼ်ႇၶႅင်ၸိုင် ပိူၼ်ႈတိုၼ်းဢမ်ႇၵူဝ်ၵိၼ်ႁဝ်း။ ၵွပ်ႈၼၼ် သင်ဝႃႈႁိူၼ်းလႂ်ဝၢၼ်ႈလႂ်ဝဵင်းလႂ် တူၵ်းႁဵတ်းသိုၵ်းမႃးၼႆ ယႃႇပေလၵ်ႉပၢႆႈၶိုၼ်းသေၵမ်း၊ ႁႂ်ႈပွင်ႇၸႂ်ပၼ်သေၵမ်း တႃႇၵၢၼ်ႁဝ်းတေဢွင်ႇပွႆႉၼၼ်ႉ။ မိူင်းဢိတ်ႇသရေး မိူင်းဝႅတ်ႉၼမ်း မိူင်းတီႇပေႃး မိူင်းၶႄႇၶဝ်ၸိူဝ်းၼႆႉ လႆႈလွင်ႈလွတ်ႈလႅဝ်းၵႂႃႇ ပႆႇပေႃးႁိုင်သင် ၶဝ်ၵေႃႈႁဵတ်းၵၢၼ်လုၵ်ႉၽိုၼ်ႉ မိူၼ်တပ်ႉသိုၵ်းမိူင်းတႆးႁဝ်း ႁဵတ်းမိူဝ်ႈလဵဝ်ၼႆႉၵူၺ်း။ ၵူၺ်းၵႃႈ ႁဵတ်းသင်လႄႈ ၶဝ်ဢွင်ႇပွႆးၵႂႃႇ ၼႂ်းၵၢၼ်လုၵ်ႉၽိုၼ်ႉၶဝ်၊ ၶဝ်ႁဵတ်းႁိုဝ်ဝၢင်းၽႅၼ်၊ ၶဝ်သမ်ႉတိတ်းတေႃႇၽႂ်၊ မိူင်းလႂ်သမ်ႉၵမ်ႉၸွႆႈၶဝ်၊ လၢႆးတိုၵ်းသိုၵ်းပိူၼ်ႈႁဵတ်းႁိုဝ်တိုၵ်း၊ ပိူၼ်ႈႁဵတ်းႁိုဝ်သူၼ်းတုမ်ၵူၼ်းမိူင်းပိူၼ်ႈ ႁႂ်ႈပေႃးပွင်ႇၸႂ်ၵၢၼ်လၢႆးလုၵ်ႉၽိုၼ်ႉၶဝ်၊ ႁဝ်းၵေႃႈလူဝ်ႇယိူင်ႈလၢႆးၶဝ် ၼင်ႇႁိုဝ်ႁဝ်းတေဢွင်ႇပွႆး ၸိူင်ႉၼင်ႇၶဝ်။ ၵၢၼ်ၸိူဝ်ႉၸၢတ်ႈၼႆႉ ၽူႈလူမ်းၽူႈလၢင်ႉသေ လႆႈမႃးၼႆႉ ၼႂ်းၵမ်ႇၽႃႇၼႆႉ ပႆႇမီးမိူင်းလႂ်လႆႈမႃးသေပွၵ်ႈ၊ ၵႃႈတေလႆႈဢဝ်လိူတ်ႈလႅင် လႅၵ်ႈဢဝ် ၸင်ႇလႆႈမႃး။ ပေႃးႁဝ်းဢၢၼ်းဢဝ်မိူင်းတႄႉတႄႉ ႁဝ်းလူဝ်ႇၶႅၼ်ႇၵၢၼ်သူၼ်းတုမ်ၵူၼ်းမိူင်း ႁႂ်ႈၵူၼ်းမိူင်းပွင်ႇၸႂ်ၼိူဝ်ၵၢၼ်လၢႆးလုၵ်ႉၽိုၼ်ႉႁဝ်း ၵမ်ႉထႅမ်ႁဝ်း ႁႂ်ႈဢဵၼ်ႁႅင်းသိုၵ်းႁဝ်း ၶိူင်ႇၶမ်ႉၼႅၼ်ႈလီၵွၼ်ႇ ႁဝ်းၸင်ႇလႆႈပိုတ်ႇလၢႆးၼႃႈသိုၵ်းလီလီ။ ပေႃးႁဝ်းႁႅင်းႁဝ်းဢေႇသေတိုၵ်းၼႆႉ ၽူႈၶဵၼ်ၸၢင်ႈယဵပ်ႇလႆႈႁႅင်းႁဝ်းသေ ႁဝ်းတေၸၢင်ႈသုမ်းႁႅင်းသိုၵ်း လူၺ်ႈဢမ်ႇမီးၽွၼ်းလီ။ ၵၢၼ်သိုၵ်းၼႆႉ ၵဝ်ၶႃႈတေဢဝ်ပုၼ်ႈၽွၼ်း ၸဵမ်လွင်ႈငိုၼ်းတွင်း မၢၵ်ႇၵွင်ႈ မၢၵ်ႇမိုဝ်း ၸိုၼ်းယၢမ်း ၵဝ်ၶႃႈႁႃလႆႈ ဝၵ်ႉလႆႈယူႇ။ ၵူၺ်းၵဝ်ၶႃႈဢမ်ႇဢွၼ်ႁူဝ်လႆႈၵၢၼ်မိူင်း ၵွပ်ႈပိူဝ်ႈၸိုဝ်ႈသဵင်ၵဝ်ၶႃႈၼႆႉ ၸပ်းဝႆႉၶုၼ်ႁေႃၶမ်းယႃႈၽိၼ်ႇ ၼိူဝ်ဢမေႇရိၵၢၼ်ႇယဝ်ႉ။ ၼင်ႇႁိုဝ်တေလီဢွၼ်တွၼ်းသေၵဝ်ႇၼၼ်ႉ ၵဝ်ၶႃႈတုၵ်းယွၼ်းထိုင် လုၵ်ႈၸၢႆးၸဝ်ႈၾႃႉႁဝ်းၶဝ် ၵူႈၸဝ်ႈ ၽူႈမီးတၢင်းႁူႉ ၵူၼ်းလူင်တႆးႁဝ်းၶဝ် ႁႂ်ႈမႃးဢဝ်ပုၼ်ႈၽွၼ်း ၽၢႆႇပၢႆးမိူင်းသေၵမ်း။ ၸဝ်ႈၶုၼ်သႃႇလၢတ်ႈဝႃႈ မိူဝ်ႈလဵဝ် ႁႅင်းသိုၵ်းႁဝ်းမီးၸမ် 30,000 ပၢႆ၊ ႁႅင်းၵွင်ႈႁဝ်း ႁႅင်းငိုၼ်း ၵူႈလွင်ႈၼႆႉ ၽွမ်ႉယဝ်ႉ တႃႇတေတေႃႇသူႈတင်းမၢၼ်ႈ။ ၵူၺ်းၵႃႈ ႁဝ်းၶႃႈမီးလွင်ႈယုပ်ႈယွမ်းၽၢႆႇၵၢၼ်မိူင်း။ ပေႃးႁဝ်းတိုၵ်းသိုၵ်းမၢၼ်ႈယဝ်ႉ ပေႉႁိုဝ်သုမ်း ႁဝ်းတေလႆႈဢုပ်ႇၵၼ်ၵၢၼ်မိူင်း။ ပေႃးထိုင်မိူဝ်ႈၼၼ်ႉမႃး ႁဝ်းၶႃႈတေယၢပ်ႇၵိၼ်းတႄႉတႄႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ႁဝ်းလူဝ်ႇတင်ႈၽၢႆႇပၢႆးမိူင်း။ ပေႃးၵၢၼ်သိုၵ်းၶိုၼ်ႈ ၵၢၼ်မိူင်းလူဝ်ႇၵႅၼ်ႇၶႅင်၊ ပေႃးၵၢၼ်မိူင်းၶိုၼ်ႈ ၵၢၼ်သိုၵ်းလူဝ်ႇၵႅၼ်ႇၶႅင်ၼႆႉ ပဵၼ်ၾိင်ႈသၽႃႇဝမၼ်းယဝ်ႉ။ ၵႂၢမ်းၸဝ်ႈၶုၼ်သႃႇ ႁူဝ်ပဝ်ႈလူင်တပ်ႉသိုၵ်းမိူင်းတႆး MTA။ မၢင်ၵေႃႉၵေႃႈဝႃႈလီ မၢင်ၵေႃႉၵေႃႈဝႃႈၸႃႉ လွင်ႈၸဝ်ႈၶုၼ်သႃႇၼႆႉ ၵူၺ်းၵႃႈၽွၼ်းလီမၼ်းမီးၼမ်ယူႇ။ ၶုၼ်သႃႇၶႄႉလႅင်းၼႆႉ ဢမ်ႇၸႂ်ႈယွၼ်ႉၶုၼ်သႃႇၸႅၵ်ႇၽေၼိူဝ်ႉလိူတ်ႈ ပဵၼ်ယွၼ်ႉတႆးႁဝ်း ဢွၵ်းဢေႃၵႅပ်ႈ ယွၼ်ႉၸဝ်ႈၵၢၼ်းယွတ်ႈ ယႃႉၵၼ်ၽွမ်ႉႁူမ်ႈ ၵူၺ်းလႄႈ ၸင်ႇလႆႈပဵၼ်မႃး ပိုၼ်းႁၢင်ႈႁၢႆႉလူင် ဢႅမ်ႇထီႇဢေႇ တေႃႇထိုင်ဝၼ်းမိူဝ်ႈၼႆႉ။ ယိၼ်းၸူမ်းတီႈသူၸဝ်ႈၶဝ်ႈမႃး ထွမ်ႇငိၼ်း ႁႂ်ႈပဵၼ်တၢင်းႁူႉ ပွတ်းဢွၼ်ႇတွၼ်ႈၼိုင်ႈ တႃႇသူၸဝ်ႈလႄႈ ၵဝ်ၶႃႈသင်မီးတီႈယုပ်ႈယွမ်းၵေႃႈ ဝၢင်းၶႂၢင်ႉပၼ်သေၵမ်း။ ၼပ်ႉယမ်ယႂ်ႇၼမ်သေ သႅင်ၸိုၼ်ႈ လႆႈတႅမ်ႈဝႆႉတီႈၶႃႈဢေႃႈ။